126 ၵဵင်းမႂ်ႇ ၼႆၶႃႈၼေႃႈ။ လူတ်ႉ တူဝ်ႇယူဝ်ႇတႃႇ ဝီႇၵူဝ်ႇ ၼႆၶႃႈၼေႃႈ။ ၸွႆႈယၢႆႉပၼ်ၼိတ်ႉၼိုင်ႈ ၼႆၶႃႈၼေႃႈ။ တၢင်းၸဝ်ႈၽူႈၶဝ် တေဢွၵ်ႇမိူဝ်းယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဝႂ် 500 ၵေႃႈ ၶဝ်ႈမႃးလႆႈၶႃႈၼေႃႈ။ ဝႂ်ၽရီးၶႃႈၼႆႉ ဝႂ် 100 ၵေႃႈလႆႈၶႃႈ။ ဝႂ် 100 ဝႂ် 1000 ဝႂ် 50 ဝႂ် 20 ဝႂ် 20 လႆႈမႃးၼမ်ၼႃႇၶႃႈၼေႃႈ။ ဝႂ် 50 ၵေႃႈမႃးၽွင်ႈဢႃႈ။ ဢၼ်ၼႆႉၵေႃႈ ပဵၼ်တူဝ်ပီႈၼွင်ႉ ၸုမ်းႁႅင်းၸႂ်မႂ်ႇ ၼႆၶႃႈၼေႃႈ။ ႁႅင်းၸႂ်မႂ်ႇ ၵွင်ႈၵေႃႈၵွင်ႈမႂ်ႇ ၵွင်ႈၵေႃႈၵွင်ႈမႂ်ႇ တူဝ်ၵေႃႈတူဝ်မႂ်ႇ ၵူၼ်းၵႃႈမၼ်းၵေႃႈ ၵူၼ်းၵႃႈမႂ်ႇမႂ်ႇ ၼႆၶႃႈ။ ဢၼ်ၼႆႉၼႆႉ တူဝ်ၸုမ်းၼႆႉတႄႉ ၽိုၵ်းပၢၼ်ႇဢွၵ်ႇတႅၼ်းၶိူဝ်းၶႃႈၼေႃႈ၊ ၽိုၵ်းပၢၼ်ႇဢွၵ်ႇတႅၼ်းၶိူဝ်းၶႃႈၼေႃႈ။ ပေႃးဝႃႈ ၶႂ်ႈၵႃႈပၼ်ႁူဝ်ၼႆၵေႃႈ တၢင်းၽၢင်ၽြႃးၼၼ်ႉ ၵႃႈၸွမ်းလႆႈၼႆၼေႃႈ။ ပေႃးၶႂ်ႈမႃးၵႃႈ လူၵ်ႈတူဝ် တၢင်းၵၢၼ်ၵၢၼ်ငၢၼ်းၶွင်ၸဝ်ႈၵဝ်ႇ ပေႃးတေတူဝ် ဝႃႈၸႂ်မႃးၵေႃႈ မႃးလႆႈၼႆၼေႃႈ၊ မႃးၵႃႈလႆႈၼႆ။ ၶဝ်ႈမႃးၶႃႈၼေႃႈ။ ၶဝ်ၵေႃႈထၢမ်ယူႇယႃႈ